မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 7 မႂ်ႇ 3 ၶမ်ႈ တူၵ်းမႅၼ်ႈဝၼ်းထီႉ 29 လိူၼ်မေႇ ပီ 2025 ၶႃႈ ၸၢႆးၶွၼ်ၸဵင် တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇတွၼ်ႈဝၢႆးဝၼ်းၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ပၢင်တိုၵ်းတီႈၼႂ်းၸႄႈဝဵင်းၼွင်ၶဵဝ် တိုၵ်ႉသိုပ်ႇပဵၼ်ႁၢဝ်ႈႁႅင်း။ လိူဝ်ၼၼ်ႉၵေႃႈ လွင်ႈမႆႈၸႂ်ပေႃႈမႄႈလုၵ်ႈႁဵၼ်း ၼႂ်းၵၢၼ်ပၢႆးပိင်ႇၺႃႇၸုမ်းသိုၵ်းမၢၼ်ႈ ၾၢႆႇလိူမ်ႈလၢႆႇတီႈဝဵင်းႁူဝ်ပူင်း ၵဵပ်းၶွၼ်ႇယွၼ်းငိုၼ်းယဝ်ႉ ဢမ်ႇၵဵပ်းၽဵဝ်ႈပၼ်ႁႂ်ႈထိုင်တီႈ တေဢဝ်လွင်ႈၸိူဝ်းၼႆႉသေ မႃးတေႃႉတႆႇၶႆႈၼႄပီႈၼွင်ႉႁဝ်းၵႂႃႇၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 29 လိူၼ်မေႇ ပီ 2025 ယၢမ်းၵၢင်ၼႂ် သိုၵ်းမၢၼ်ႈထႅမ်ႁႅင်းသိုၵ်း လေႃႇတိုၵ်းၸုမ်းသိုၵ်းတဢၢင်း TNLA တီႈဝၢၼ်ႈၼွင်လဵၵ်ႉ တေႃႇထိုင်ဝၢၼ်ႈသူၺ်ႇမူႉတေႃး ၼႂ်းၸႄႈဝဵင်းၼွင်ၶဵဝ်။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇသူၺ်ႇၽီႇမေႇဝႃႈ ပၢင်တိုၵ်းၼႆႉ တႄႇပဵၼ်ၸဵမ်မိူဝ်ႈဝႃး ဝၼ်းထီႉ 28 လိူၼ်မေႇ ပီ 2025 တေႃႇထိုင်မိူဝ်ႈၼႆႉ ၼႂ်ၼႆႉ ဝၼ်းထီႉ 29 ၼႆႉၵေႃႈ ပၢင်တိုၵ်းတိုၵ်ႉပဵၼ်ဝႆႉ ပႆႇယဝ်ႉပႆႇတူဝ်ႈ။ သိုၵ်းမၢၼ်ႈၶဝ်ႈလေႃႇတိုၵ်း တီႈဝၢၼ်ႈၼွင်လဵၵ်ႉ ဢွၼ်တၢင်းယဝ်ႉ ၸင်ႇသိုပ်ႇမႃးတိုၵ်းတီႈဝၢၼ်ႈသူၺ်ႇမူႉတေႃး။ ၼွၵ်ႈလိူဝ်ပဵၼ်ပၢင်တိုၵ်းၸွမ်းပိုၼ်ႉတီႈၼႃႈလိၼ်ယဝ်ႉ သိုၵ်းမၢၼ်ႈယင်းတိုၵ်ႉဢဝ်ႁိူဝ်းမိၼ်တိုၵ်း ဢဝ်တရူင်းၸိူဝ်းၼႆႉ မႃးပွႆႇမၢၵ်ႇထႅင်ႈၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ တီႈဝၢၼ်ႈသူၺ်ႇမူႉတေႃးၼႆႉၼႆႉ ယၢၼ်ၵႆၵၼ်တင်းဝၢၼ်ႈတွင်းၶမ်း ဢၼ်မီးတပ်ႉၵွင်လူင်သိုၵ်းမၢၼ်ႈ ၼႆႉၵေႃႈ တေၵႆၵၼ်ယူႇမွၵ်ႈ 10 လၵ်း။ ၵဵဝ်ႇလူၺ်ႈလွင်ႈၼႆႉသေၼႆႉ ယူႇတီႈသိုဝ်ႇၶၢဝ်ႇၽၢႆႇသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇဝႆႉ တီႈၼႂ်းထႄႇလီႇၵရႅမ်ႇဝႃႈ တိုၵ်းသိမ်းလႆႈၶိုၼ်းတပ်ႉပၢင်သဝ်း ဢၼ်မီးတီႈဝၢၼ်ႈသူၺ်ႇမူႉတေႃးၼႆႉယဝ်ႉၼႆၶႃႈဢေႃႈ။ ယၢမ်းလဵဝ် သိုၵ်းမၢၼ်ႈၶတ်းၸႂ်ၶဝ်ႈလေႃႇတိုၵ်း တႃႇတေလႆႈၶိုၼ်းတပ်ႉၵွင်လူင် ဢၼ်မီးတီႈဝၢၼ်ႈတွင်းၶမ်းၼႆလႄႈ ၸင်ႇႁႅၼ်းသိုၵ်း လုၵ်ႉဢဝ်တီႈဝၢၼ်ႈဢုမ်ႇတီး ၶဝ်ႈမႃးတိုၵ်းဢမ်ႇထၢတ်ႇဢမ်ႇဝၢႆး။ ယၢမ်းလဵဝ် သိုၵ်းတဢၢင်း ဢၼ်လႆႈထွၼ်ပၼ်တပ်ႉပၢင်သဝ်းၵေႃႈ မီးဝႆႉလၢႆတီႈ။ ၼႂ်းၼၼ်ႉ ပႃးတပ်ႉပၢင်သဝ်း ဢၼ်မီးတီႈဝၢၼ်ႈယႃႇပိၼ်ႇ ယဝ်ႉၵေႃႈ ဢၼ်မီးယူႇတီႈဝၢၼ်ႈတႆးယၶျူဝ်ႇ ၸိူဝ်းၼႆႉပႃးၼႆၶႃႈဢေႃႈ။ ဢေႃႈၶႃႈ ၼႂ်းၸႄႈဝဵင်းၼွင်ၶဵဝ်ၼႆႉၵူၺ်းၼင်ႇၵဝ်ႇ မိူဝ်ႈဝၼ်းထီႉ 21 လိူၼ်မေႇ ပီ 2025 ၼႆႉ ၵူၼ်းပၢႆႈၽေးသိုၵ်း ၸိူဝ်းဢၼ်မႃးသွၼ်ႈယူႇဝႆႉ တီႈဝတ်ႉၶဵဝ်ၶမ်း ဢိူင်ႇတၢင်းၽႄဢုမ်ႇတီး ၼႂ်းၸႄႈဝဵင်းၼွင်ၶဵဝ်ၼႆႉ ထုၵ်ႇၸုမ်းသိုၵ်းတဢၢင်း TNLA ဢွၵ်ႇၶေႃႈပူင်ၸီႉသင်ႇ ႁႂ်ႈၶၢႆႉဢွၵ်ႇတင်းမူတ်းၼႆလႄႈ ဝၢႆးၵူၼ်းပၢႆႈၽေးသိုၵ်း ဢွၵ်ႇၵႂႃႇတီႈဝတ်ႉၶဵဝ်ၶမ်းၼႆႉယဝ်ႉ ယၢမ်းလဵဝ် တီႈဝတ်ႉၼႆႉ ဢမ်ႇမီးၽႂ်ပႂ်ႉဝႆႉယဝ်ႉလႄႈ ယူႇတီႈၸဝ်ႈၶူးသင်ႇၶႃႇၸဝ်ႈၶဝ် တင်းတၵႃႇၶဝ် ဢွၼ်ၵၼ်မႆႈၸႂ် ၵူဝ်ၶူဝ်းၶွင်ဢၼ်ၵိုတ်းဝႆႉၸိူဝ်းၼၼ်ႉ ႁၢႆလၢႆလူႉသုမ်းၸဵမ်ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၵွၼ်ႇႁဝ်းၶႃႈပႆႇၵႂႃႇထႅင်ႈၶၢဝ်ႇႁူဝ်ၼိုင်ႈၼႆႉၼႆ ႁဝ်းၶႃႈမႃးယၵ်ႉယဵမ်ႈတူၺ်း လွင်ႈထုၵ်ႇလီၾၢင်ႉ ၽွင်းၶၢဝ်းၽူၼ်ၼႆႉၸွမ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ယၢမ်းလဵဝ် ထိုင်ၶၢဝ်းလိူၼ် 6 လိူၼ် 7 ၶဝ်ႈၶၢဝ်းၽူၼ်မႃးယဝ်ႉလႄႈ ပေႃးထိုင်ၶၢဝ်းၽူၼ်ၼႆ လိူဝ်သေတေလႆႈၾၢင်ႉလွင်ႈၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်းယဝ်ႉ မိူၼ်ၼင်ႇၵဵဝ်ႇၵပ်းပၢႆးယူႇလီၵေႃႈ ထုၵ်ႇလီၾၢင်ႉတင်းၼမ်။ ပေႃးထိုင်မႃးၶၢဝ်းၽူၼ်ၼႆ တၢင်းပဵၼ်ဢၼ်ၵႆႉပဵၼ်ၵေႃႈ မိူၼ်ၼင်ႇ ပဵၼ်ဝတ်းၸပ်းၵတ်း။ လွင်ႈပဵၼ်ဝတ်းၸပ်းၵတ်းၼႆႉ တေလႆႈဝႃႈပဵၼ်တၢင်းပဵၼ်ဢၼ်ၵူၼ်းႁဝ်းၵႆႉပဵၼ်ၼမ်လိူဝ်ပိူၼ်ႈ။ ၽွင်းၶၢဝ်းၾိင်ႈၾႃႉလႅၵ်ႈလၢႆႈၸိူင်ႉၼႆ တေၵႆႉပဵၼ်ဝတ်းပဵၼ်ဢၢၼ် ၶေႃးၸဵပ်း ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၸွမ်းတိၼ်ၸွမ်းမိုဝ်းလႄႈ ပဵၼ်ၶႆႈပဵၼ်ၼၢဝ်ၸိူဝ်းၼႆႉ။ ၼၢဝ်ၼူၵ်ႉ။ တၢင်းပဵၼ်ၼၢဝ်ၼူၵ်ႉၼႆႉ ၵႆႉပဵၼ်ယွၼ်ႉယုင်းၶူပ်း။ ပေႃးထိုင်ၶၢဝ်းၽူၼ်ၼႆ ယွၼ်ႉၽူၼ်တူၵ်းလႄႈ ၵႆႉမီးၼမ်ႉၶၢင်ႉၼမ်ႉဢွင်ႇ ၼႂ်းဢၢင်ႇၼႂ်းဢႅင်ႇ ၸွမ်းၼႂ်းႁိူၼ်းယေးလႄႈ ၸွမ်းသဵၼ်ႈတႃႈသၢႆတၢင်း။ ၵမ်ႈၼမ်ၵေႃႈ ယွၼ်ႉၼမ်ႉဝူၺ်ႇႁၢင်ႈလႄႈ ၵႆႉမီးၼွၼ်ၼဵတ်း ၶိုၼ်းတႅၵ်ႇပဵၼ်ယုင်းသေ မႃးၶူပ်းၵူၼ်းႁဝ်း။ ၼၢဝ်ၼူၵ်ႉၼႆႉ တေၵႆႉပဵၼ်ၶႆႈပဵၼ်ၼၢဝ် ၵတ်းၵတ်းသၼ်ႇသၼ်ႇ ၸဵပ်းၸွမ်းၵၢမ်ႇၼိူဝ်ႉလႄႈ ဢမ်ႇမီးဢဵၼ်မီးႁႅင်းၸိူဝ်းၼႆႉၼႆၶႃႈ။ ထႅင်ႈဢၼ်ၼိုင်ႈၵေႃႈ ၶႆႈလိူတ်ႈဢွၵ်ႇ။ တၢင်းပဵၼ်ၶႆႈလိူတ်ႈဢွၵ်ႇၼႆႉ တေပဵၼ်ယွၼ်ႉယုင်းၶူပ်းမိူၼ်ၵၼ်တင်းၼၢဝ်ၼူၵ်ႉသေတႃႉ ၵူၺ်းၵႃႈ တၢင်းပဵၼ်ၶႆႈလိူတ်ႈဢွၵ်ႇၼႆႉ လႆႈဝႃႈႁၢဝ်ႈႁႅင်းလိူဝ်။ ယုင်းဢၼ်မႃးၶူပ်းၵေႃႈ တေပဵၼ်ယုင်းလၢႆး။ ၾၢင်ႁၢင်ႈတၢင်းပဵၼ်ၵေႃႈ မိူၼ်ၼင်ႇပဵၼ်တုမ်ႇလႅင်ၸွမ်းၼိူဝ်ႉၸွမ်းတူဝ် ၸဵပ်းၸွမ်းလုပ်ႇၵပ်းလုပ်ႇတေႃႇ ၸွမ်းၶႅၼ်ၸွမ်းမိုဝ်းလႄႈ ပဵၼ်ၶႆႈပဵၼ်ၼၢဝ်ၸိူဝ်းၼႆႉ။ လိုၼ်းသုတ်းၵေႃႈ တၢင်းပဵၼ်တွင်ႉၵႂႃႇတွင်ႉႁႄႈ။ တၢင်းပဵၼ်တွင်ႉၵႂႃႇတွင်ႉႁႄႈၼႆႉ တေၵႆႉပဵၼ်ၼမ်ၽွင်းၶၢဝ်းၽူၼ်။ ယွၼ်ႉၵိၼ်ယႃႈတၢင်းၵိၼ်ဢၼ်ဢမ်ႇမူတ်းသႂ် ၵိၼ်မႅၼ်ႈၼမ်ႉဢၼ်ဝူၺ်ႇႁၢင်ႈလႄႈ တေၵႆႉပဵၼ်တွင်ႉၵႂႃႇ မိူၼ်ၼင်ႇတွင်ႉမူၺ်ႈတွင်ႉၵႅၼ်း လူမ်းၶမ်ၼႂ်းတွင်ႉဢမ်ႇယူႇသႃႇ။ ပေႃးတွင်ႉၵႂႃႇၵေႃႈ ၵႆႉပႃးလိူတ်ႈလႄႈ ၵႆႉပဵၼ်ပႃးၶႆႈၼၢဝ်ၸိူဝ်းၼႆႉၼႆၶႃႈ။ ယၢမ်းလဵဝ် ၸမ်တေထိုင်ၶၢဝ်းပိုတ်ႇႁူင်းႁဵၼ်းၶိုၼ်းယဝ်ႉ ဝႃႈၼႆသေတႃႉ ယွၼ်ႉပိူဝ်ႈၼႂ်းမိူင်းတႆးႁဝ်းၶႃႈ လၢႆတီႈလၢႆဝဵင်း တိုၵ်ႉသိုပ်ႇပဵၼ်ပၢင်တိုၵ်း ၶိုၵ်ႉၶိုၵ်ႉယႂ်ႇယႂ်ႇယူႇလႄႈ ႁဵတ်းႁႂ်ႈပေႃႈမႄႈလုၵ်ႈႁဵၼ်းၶဝ် မီးလွင်ႈမႆႈၸႂ် တႃႇတေသူင်ႇလုၵ်ႈလၢင်းၶိုၼ်ႈႁဵၼ်း။ လိူဝ်ၼၼ်ႉ ၵၢၼ်ၵႃႉၶၢႆၸိူဝ်းၼႆႉၵေႃႈ ဢမ်ႇပဵၼ်ၵၢၼ် ၶူဝ်းၵုၼ်ႇၶွင်ၵိၼ်ယမ်ႉ တင်းၶိူင်ႈၸႂ်ႉတိုဝ်း တႃႇၼႂ်းၵၢၼ်ႁဵၼ်းၸိူဝ်းၼႆႉသမ်ႉ ၵႃႈၶိုၼ်ႈၵူႈမိူဝ်ႈၵူႈဝၼ်း။ တႄႇဝၼ်းထီႉ 21 ၼႆႉမႃး တီႈၼႂ်းၸႄႈဝဵင်းလႃႈသဵဝ်ႈၼႆႉ ၸုမ်းသိုၵ်းမၢၼ်ႈၶဝ် တႄႇပိုတ်ႇႁပ်ႉလုၵ်ႈႁဵၼ်းၶိုၼ်းယဝ်ႉ ဝႃႈၼႆသေတႃႉ လုၵ်ႈဢွၼ်ႇၸိူဝ်းၵႂႃႇလူင်းသဵၼ်ႈသၢႆမၢႆ တႃႇတေၶိုၼ်ႈႁဵၼ်းတႄႉ ဢမ်ႇပေႃးမီးၼမ်မိူၼ်ၵူႈပွၵ်ႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈဝဵင်းလႃႈသဵဝ်ႈ လၢတ်ႈတီႈႁဝ်းၶႃႈဝႃႈ ၵမ်ႈၼမ် ဢၼ်ဢဝ်လုၵ်ႈလၢင်းၵႂႃႇသႂ်ႇသဵၼ်ႈသၢႆမၢႆ တႃႇတေၶိုၼ်ႈႁဵၼ်းၼႆႉ ပဵၼ်လုၵ်ႈဢွၼ်ႇၸၼ်ႉဢွၼ်ႇလႄႈၸၼ်ႉၵၢင် မွၵ်ႈၸၼ်ႉ 4 ၸၼ်ႉ 5 ၸိူဝ်းၼႆႉၵူၺ်း။ ပေႃးမႃးတူၺ်းၸၼ်ႉ 7 ၸၼ်ႉ 8 တႄႉ လုၵ်ႈႁဵၼ်းဢမ်ႇပေႃးမီး။ ယွၼ်ႉပိူဝ်ႈလွင်ႈမႆႈၸႂ် ၵမ်ႈၽွင်ႈၵေႃႈ ၶၢတ်ႇၵၢၼ်ႁဵၼ်းမႃး မီးပဵၼ်ပီပၢႆယဝ်ႉ။ ယၢမ်းလဵဝ်သမ်ႉ ငဝ်းလၢႆးၼႂ်းပိုၼ်ႉတီႈၵေႃႈ ဢမ်ႇၼိမ်သဝ်းတႄႉတႄႉလႄႈ လုၵ်ႈဢွၼ်ႇဢၼ်ဢမ်ႇၶႂ်ႈၶိုၼ်ႈႁဵၼ်းၵေႃႈ မီးဝႆႉတင်းၼမ်ၼႆၶႃႈ။ ၸိူဝ်းပဵၼ်ပေႃႈမႄႈလုၵ်ႈဢွၼ်ႇၵမ်ႈၽွင်ႈ ယင်းလၢတ်ႈတီႈႁဝ်းၶႃႈထႅင်ႈဝႃႈ တႃႇတေႁႂ်ႈလုၵ်ႈႁဵၼ်းၵႂႃႇသွၼ်ႁဵၼ်း တၢင်ႇတီႈတၢင်ႇဝဵင်းၸိူဝ်းၼႆႉ ၼိုင်ႈၵေႃႉၵေႃႈ ယင်းတေလႆႈသဵင်ႈငိုၼ်းႁူဝ်သိပ်းသႅၼ်။ ၼႆႉၵေႃႈပဵၼ်လွင်ႈယၢပ်ႇဢၼ်ၼိုင်ႈ တႃႇပေႃႈမႄႈလုၵ်ႈလၢင်းၶဝ် တေသူင်ႇလုၵ်ႈဢွၼ်ႇၶိုၼ်ႈႁဵၼ်းၼႆၶႃႈဢေႃႈ။ တီႈၼႂ်းဝဵင်းလႃႈသဵဝ်ႈၼႆႉၵူၺ်းၼင်ႇၵဝ်ႇ မိူဝ်ႈပူၼ်ႉမႃးပီ 2023 ယဝ်ႉၵေႃႈပီ 2024 ပီၵၢႆၼႆႉၼႆႉ ယွၼ်ႉပိူဝ်ႈပၢင်တိုၵ်း သိုၵ်းမၢၼ်ႈတင်းၸုမ်းသိုၵ်းၵူဝ်းၵၢင်ႉလႄႈ ႁူင်းႁဵၼ်းလူင်ပွင်ၸိုင်ႈၸိူဝ်းၼႆႉၵေႃႈ လႆႈပိၵ်ႉဢိုတ်းၵႂႃႇတင်းမူတ်း။ ၼႆႉၵေႃႈႁဵတ်းႁႂ်ႈလုၵ်ႈဢွၼ်ႇၶဝ် လႆႈသုမ်းတိုဝ်ႉတၢင်းၵၢၼ်သွၼ်ႁဵၼ်း လိၵ်ႈလၢႆးပႅတ်ႈလၢႆလၢႆ။ လုၵ်ႈႁဵၼ်းၶဝ်ယင်းလၢတ်ႈတီႈႁဝ်းၶႃႈဝႃႈ ၽွင်းၵႂႃႇဢၢပ်ႈႁူင်းႁဵၼ်းၼၼ်ႉ ပပ်ႉႁဵၼ်းလိၵ်ႈၼႆႉ တေလႆႈဢဝ်ဢၼ်ၵဝ်ႇမႃးၸႂ်ႉၶိုၼ်းၵူၺ်းဢမ်ႇၵႃး မေႃသွၼ်ၶဝ်ယင်းလၢတ်ႈ ႁႂ်ႈယိပ်းပပ်ႉလီလီသေ ပေႃးထိုင်ပိၵ်ႉႁူင်းႁဵၼ်းၶိုၼ်းယဝ်ႉ တေလႆႈဢဝ်ပပ်ႉၸိူဝ်းၼႆႉ မႃးဢၢပ်ႈတီႈႁူင်းႁဵၼ်းၶိုၼ်းၼႆၵေႃႈမီးၼႆဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၼၢင်းမူသႂ်ႁိူင်း ၵပ်းသိုပ်ႇတွင်ႈထၢမ်ၼႂ်းပိုၼ်ႉတီႈသေ တၢင်ႇဝႆႉတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ ၵွၼ်ႇႁဝ်းၶႃႈပႆႇၵႂႃႇထႅင်ႈၶၢဝ်ႇႁူဝ်ၼိုင်ႈၼႆႉ ႁဝ်းၶႃႈမႃးယၵ်ႉယဵၼ်တူၺ်းဝီႇတီႇဢူဝ်ႇ ဢၼ်ပၼ်တၢင်းႁူႉ လွင်ႈထုၵ်ႇလီႁဵတ်းထုၵ်ႇလီသၢင်ႈ ၽွင်းၶၢဝ်းၾူၼ်ၼႆႉ ၸွမ်းၵၼ်ၶႃႈၼေႃႈ။ ယွၼ်ႉၼၼ် ပေႃးထိုင်ၶၢဝ်းၾူၼ်ၼႆ ဢၼ်ႁဝ်းၶႃႈထုၵ်ႇလီၾၢင်ႉလႄႈ ထုၵ်ႇလီႁဵတ်းၵေႃႈ မိူၼ်ၼင်ႇ ယူႇႁႂ်ႈမီးလွင်ႈမူတ်းသႂ် မိူၼ်ၼင်ႇၸွမ်းၼိူဝ်ႉၸွမ်းတူဝ်ၵူၼ်းႁဝ်းၼႆႉ တေၵႆႉမီးမူင်ႈမႅင်းဝၢႆးရႅတ်ႉ ဢၼ်ႁဝ်းၶႃႈတူၺ်းဢမ်ႇႁၼ်လႆႈ။ ပေႃးထိုင်ၶၢဝ်းၾူၼ်ၵေႃႈ တေၵႆႉမီးၸွမ်းၼမ်ႉၾူၼ် တေၵႆႉၸပ်းၸွမ်းတိၼ်ၸွမ်းမိုဝ်းလႄႈ ထုၵ်ႇလီသုၵ်ႈလၢင်ႉမိုဝ်းဢၢပ်ႇၼမ်ႉပၼ်ၵူႈဝၼ်းၼႆၶႃႈ။ ၵိၼ်ပၼ်တၢင်းၵိၼ်ဢၼ်မီးထၢတ်ႈဢႃႇႁႃႇရ တွၼ်ႈတႃႇတေႁဵတ်းႁႂ်ႈႁႅင်းၶၢမ်ႇတူဝ်ၵူၼ်းႁဝ်းတေၶႅမ်ႉၼၼ်ႉ လွင်ႈၵိၼ်လွင်ႈယမ်ႉၼႆႉၵေႃႈလမ်ႇလွင်ႈ။ ပေႃးႁဝ်းၶႃႈၵိၼ်ပၼ်တၢင်းၵိၼ်ဢၼ်မီးထၢတ်ႈဢႃႇႁႃႇရ တၢင်းၵိၼ်ဢၼ်မူတ်းသႂ်ၼႆ လိူဝ်သေတေႁဵတ်းႁႂ်ႈႁႅင်းၶၢမ်ႇတူဝ်ၶႅမ်ႉယဝ်ႉ ယင်းတေတေႃႇသူႈပၼ်ပႃးလွင်ႈၸဵပ်းမႆႈၶႆႈၼၢဝ်ၸိူဝ်းၼႆႉၼႆၶႃႈ။ ၼွၼ်းလိုဝ်ႈပၼ်ႁႂ်ႈတဵမ်ထူၼ်ႈ။ ၵမ်ႈၼမ်တေၵႆႉဝႃႈ ပေႃးၾူၼ်တူၵ်းၼႆ ၼွၼ်းသေတူၺ်းၸိူင်း လဵၼ်ႈၾူၼ်း လဵၼ်ႈၵဵမ်းၸိူဝ်းၼႆႉသေ ၵျေႃႇၼႃႇ။ ၵမ်ႈၽွင်ႈတေလဵၼ်ႈႁိုင်ထိုင်တီႈၵိုတ်းလိုဝ်ႈယၢပ်ႇလႄႈ ၵႆႉၶၢၼ်တႃၼွၼ်းၸိူဝ်းၼႆႉ။ လွင်ႈၼႆႉႁဝ်းၶႃႈထုၵ်ႇလီၾၢင်ႉသေ ၼွၼ်းလိုဝ်ႈပၼ်ႁႂ်ႈဢိမ်ႇဢိမ်ႇ။ ၼိုင်ႈၶိုၼ်းၼႆႉ ထုၵ်ႇလီၼွၼ်းပၼ်တီႈဢႄႇသုတ်း 7 ၸူဝ်ႈမူင်းၼႆၶႃႈ။ ပေႃးလုၵ်ႉတၢင်းၼွၵ်ႈမႃး သုၵ်ႈတိၼ်သုၵ်ႈမိုဝ်းတႃႇသေႇ။ မိူၼ်ၼင်ႇပေႃးႁဝ်းၶႃႈယၢမ်းၾူၼ်ၸိုင် ပေႃးထိုင်ႁိူၼ်းႁႂ်ႈသုၵ်ႈလၢင်ႉတိၼ်လၢင်ႉမိုဝ်းတႃႇသေႇ။ ဢၢပ်ႇၼမ်ႉလၢႆႈသိူဝ်ႈၶူဝ်းပၼ်ၵမ်းလဵဝ်ၸိုင် လိူဝ်သေတေလၢင်ႉပႅတ်ႈမူင်ႈမႅင်းယဝ်ႉ ယင်းတေႁႄႉၵင်ႈပႃးလွင်ႈပဵၼ်ဝတ်းပဵၼ်ဢၢၼ်ၸိူဝ်းၼႆႉၼႆၶႃႈ။ ၵိၼ်ပၼ်ဝီႇတႃႇမိၼ်ႇသီႇၼမ်ၼမ်။ ၼင်ႇႁိုဝ်ႁႅင်းၵမ်ႉၶၢမ်ႇတူဝ်ၵူၼ်းႁဝ်းတေၶႅမ်ႉလီၼၼ်ႉ လွင်ႈၵိၼ်ပၼ်ထၢတ်ႈသူမ်ႈဝီႇတႃႇမိၼ်ႇသီႇၼႆႉၵေႃႈ လႆႈဝႃႈလမ်ႇလွင်ႈ။ မိူၼ်ၼင်ႇၽွင်းၶၢဝ်းၾူၼ်ၼႆႉ ယိင်ႈၶႅၼ်းလီၵိၼ်ပၼ်ၼမ်ၼမ် တေၸွႆႈလူတ်းပၼ်လွင်ႈပဵၼ်ဝတ်းပဵၼ်ဢၢၼ်ၸိူဝ်းၼႆႉ။ လိုၼ်းသုတ်းၵေႃႈ တေလႆႈၵိၼ်ပၼ်ၼမ်ႉၼမ်ၼမ်။ ၼင်ႇႁိုဝ်ထၢတ်ႈၼမ်ႉတေတဵမ်ထူၼ်ႈလီၼႂ်းတူဝ်ၵူၼ်းႁဝ်းၼႆႉ လွင်ႈၵိၼ်ၼမ်ႉပၼ်ၼမ်ၼမ်ၼႆႉၵေႃႈ လႆႈဝႃႈလွင်ႈယႂ်ႇ။ ၼႂ်းၼိုင်ႈဝၼ်းၼႆႉ ထုၵ်ႇလီၵိၼ်ပၼ်ၼမ်ႉ 7 ထိုင် 8 ၵွၵ်း။ မိူၼ်ၼင်ႇၵူၼ်းၸိူဝ်းၵျိူၵ်ႈၵိၼ်ၵေႃႇၾီႇ ၵူၼ်းၵိၼ်ၼမ်ႉၼဵင်ႈၼႆႉ ထၢတ်ႈၼမ်ႉတေဢႄႇလႄႈ ယိင်ႈၶႅၼ်းလီၵိၼ်ပၼ်ၼမ်ႉၼမ်ၼမ်ၼႆၶႃႈ။ ပေႃးထိုင်ၶၢဝ်းၾူၼ်ၼႆ လိူဝ်သေတေလႆႈၾၢင်ႉလွင်ႈပၢႆးယူႇလီယဝ်ႉ ယင်းထုၵ်ႇလီၾၢင်ႉပႃးလွင်ႈၾႃႉမႅပ်ႈ ၾႃႉၽႃႇၸိူဝ်းၼႆႉ။ မိူၼ်ၼင်ႇပေႃးၾူၼ်တူၵ်းၾႃႉမႅပ်ႈၼႆ ဢမ်ႇထုၵ်ႇလီယူႇတီႈၵၢင်ပၢင်ႇတီႈၸႅင်ႈ၊ ဢမ်ႇထုၵ်ႇလီယူႇတႂ်ႈတူၼ်ႈမႆႉယႂ်ႇမႆႉလူင်၊ ဢမ်ႇထုၵ်ႇလီလဵၼ်ႈၾူၼ်း၊ ဢမ်ႇထုၵ်ႇလီယိပ်းတိုဝ်းဢၼ်မီးပႃးလဵၵ်း၊ ယူႇႁၢင်ႇၵၼ်တင်းၶိူင်ႈၾႆးၾႃႉၸိူဝ်းၼႆႉၼႆၸိုင် ႁဝ်းၶႃႈတေၸၢင်ႈလွတ်ႈၽေးလွင်ႈၾႃႉၽႃႇၼႆၶႃႈဢေႃႈ။ ၶေႃႈမုၼ်းၸိူဝ်းၼႆႉ ႁဝ်းၶႃႈၵဵပ်းႁွမ်မႃးတီႈဝႅပ်ႉသၢႆႉပၢႆးယူႇလီလၢႆလၢႆၼႃႈသေ မႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ယၢမ်းလဵဝ် တီႈဝဵင်းႁူဝ်ပူင်းၼႆႉ ႁွင်ႈၵၢၼ်ၾၢႆႇလိူမ်ႈလၢႆႇၵဵပ်းၶွၼ်ႇယွၼ်းငိုၼ်း ၵူၼ်းၵႃႉၶၢႆၸွမ်းၵၢတ်ႇၵူႈလိူၼ် ၵူၺ်းၵႃႈ တႃႇတေမႃးၵဵပ်းၽဵဝ်ႈပၼ်ၶိုၼ်းသမ်ႉ ဢမ်ႇပေႃးၵႆႉမီး။ လွင်ႈၼႆႉ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ ထူပ်းတၢင်းယၢပ်ႇ တႃႇတေၵႂႃႇမႃးၵႃႉၶၢႆၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈဝဵင်းႁူဝ်ပူင်း ဢၼ်ၵႃႉၶၢႆတီႈၵၢတ်ႇၵေႃႉၼိုင်ႈ လၢတ်ႈတီႈႁဝ်းၶႃႈဝႃႈ ၾၢႆႇလိူမ်ႈလၢႆႇသိုၵ်းမၢၼ်ႈ မႃးၵဵပ်းငိုၼ်းၵဵပ်းၶွၼ်ႇၵူႈလိူၼ် ၵူၺ်းၵႃႈ တႃႇတေမႃးၵဵပ်းၽဵဝ်ႈပၼ်ၶိုၼ်း ယုပ်ႈယပ်ႉၸိူဝ်းၼႆႉသမ်ႉ ဢမ်ႇပေႃးၵႆႉမီး။ ယွၼ်ႉၼၼ် ၸွမ်းၵၢတ်ႇၸိူဝ်းၼႆႉ မၢင်တီႈၵေႃႈ ပဵၼ်ဢၼ်ဝူၺ်ႇႁၢင်ႈဝႆႉၵူၺ်းဢမ်ႇၵႃး ၵမ်ႈၽွင်ႈၵေႃႈ တူႇၼဝ်ႈ မီးသဵင်မဵၼ်ဝႆႉ။ မိူၼ်ၼၼ်ၼင်ႇၵဝ်ႇ ၸွမ်းပိုၼ်ႉတီႈၼႂ်းဝဵင်းၸိူဝ်းၼႆႉၵေႃႈ ၾၢႆႇလိူမ်ႈလၢႆႇၶဝ် ဢမ်ႇဢဝ်လူတ်ႉၵႃးမႃးၵဵပ်းၽဵဝ်ႈပၼ်ယုပ်ႈယပ်ႉ ႁိုင်ယဝ်ႉလႄႈ ၵူၺ်းၵႃႈ ငိုၼ်းၵႃႈၵဵပ်းၶွၼ်ႇတႄႉ မႃးၵဵပ်းၵူႈလိူၼ်ၼႆၶႃႈဢေႃႈ။ ႁိူၼ်းယေးၵူၼ်းမိူင်း ၼႂ်းဝဵင်းႁူဝ်ပူင်းၵမ်ႈၼမ် ဢၼ်လႆႈပၼ်ၶွၼ်ႇတီႈၾၢႆႇလိူမ်ႈလၢႆႇၼႆႉ 1 လိူၼ် ဢမ်ႇယွမ်း 20,000။ တွၼ်ႈတႃႇၵူၼ်းမႃးတၢမ်းပၢႆးၵႃႉၶၢႆၽၵ်းၶဵဝ် ၸွမ်းႁိမ်းႁွမ်းၵၢတ်ႇၼႆႉ တေလႆႈပၼ်ၶွၼ်ႇ 1 ဝၼ်းၼႆႉ 2,000။ ယွၼ်ႉယုပ်ႈယပ်ႉလိူင်ႇၼမ် တူႇၼဝ်ႈဝႆႉလႄႈ ႁဵတ်းႁႂ်ႈယုင်းမူင်ႈမႅင်းၸိူဝ်းၼႆႉ လိူင်ႇၼမ်မႃး။ ယၢမ်းလဵဝ်သမ်ႉ ၶဝ်ႈၶၢဝ်းၾူၼ်မႃးယဝ်ႉလႄႈ တၢင်းပဵၼ်ၵေႃႈလိူင်ႇၼမ် သင်ဢမ်ႇၵဵပ်းၽဵဝ်ႈၸွမ်းၶိုတ်းတၼ်း သင်ဢမ်ႇၵဵပ်းၽဵဝ်ႈၸွမ်းၶိုတ်းတၼ်း ၸွမ်းၼင်ႇပၵ်းပိူင်ဢၼ်မီးဝႆႉၼႆၸိုင် ၵူၼ်းမိူင်းၸိူဝ်းယူႇႁိမ်းၵိၼ်ၸမ်ၵေႃႈ တေၸၢင်ႈထူပ်းတၢင်းပဵၼ် တွင်ႉၵႂႃႇတွင်ႉႁႄႈလႄႈ ၸဵပ်းမႆႈၶႆႈၼၢဝ် ၸဵမ်ၸိူဝ်းၼႆႉၼႆၶႃႈ။ မိူၼ်ၼၼ်ၼင်ႇၵဝ်ႇ ၵူၼ်းမိူင်းပိုၼ်ႉတီႈၼႂ်းဝဵင်းႁူဝ်ပူင်း ၵမ်ႈၽွင်ႈၵေႃႈ ပႅတ်ႈယုပ်ႈယပ်ႉ ဢမ်ႇမီးပၵ်းပိူင်၊ ၵမ်ႈၽွင်ႈတင်ႈၸႂ်မႃးပႅတ်ႈၸွမ်းႁိမ်းၵၢတ်ႇ၊ ၵမ်ႈၽွင်ႈဢၼ်ယူႇဝႆႉၼႂ်းၵၢတ်ႇသေ မႃးပႅတ်ႈဢမ်ႇမႅၼ်ႈၸွမ်းပၵ်းပိူင်ၸိူဝ်းၼႆႉၵေႃႈ မီးဝႆႉယူႇမိူၼ်ၵၼ်ၼႆၶႃႈ။ ၼင်ႇႁိုဝ်ၵူၼ်းမိူင်းပေႃးတေလွတ်ႈၽေး မီးပၢႆးယူႇလီတဵမ်ထူၼ်ႈၼၼ်ႉ ၽူႈတူင်ႉၼိုင်တူင်ႇဝူင်းၵူၼ်းၶဝ်တႄႉလၢတ်ႈဝႃႈ ၾၢႆႇလိူမ်ႈလၢႆႇၶဝ် ထုၵ်ႇလီမႃးၵဵပ်းၽဵဝ်ႈပၼ်ၸွမ်းၼင်ႇပၵ်းပိူင်လႄႈ ၶၢဝ်းယၢမ်းၵူၺ်းဢမ်ႇၵႃး လိူဝ်ၼၼ်ႉ ၵူၼ်းမိူင်းၸိူဝ်းယူႇသဝ်းၼႂ်းဝဵင်းၸိူဝ်းၼႆႉၵေႃႈ ထုၵ်ႇလီသႂ်ႇၸႂ်လွင်ႈမူတ်းသႂ်ႁိမ်းႁွမ်းၸဝ်ႈၵဝ်ႇလႄႈ ဢမ်ႇထုၵ်ႇလီပႅတ်ႈယုပ်ႈယပ်ႉ လူၺ်ႈဢမ်ႇမီးပၵ်းပိူင်ၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉၵေႃႈ ၽူႈသိုဝ်ႇၶၢဝ်ႇၶႃႈ ၸၢႆးသႅင်ဢၢႆႈ တႅမ်ႈတၢင်ႇဝႆႉတီႈဝႅပ်ႉသၢႆႉၾၢႆႇမၢၼ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈသေ ၶၢဝ်ႇၶိုၼ်းပိၼ်ႇၽႃႇသႃႇၽၢႆႇတႆးမႃးၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ Facebook Page Shan News တီႈ YouTube တင်း Telegram ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။